မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၺႃးႁဝ်းထႅင်ႈၵမ်းဢႃႈၼေႃႈ ဢၢႆႈယွႆႉၼႆႉၶႃႈ။ မိူဝ်ႈၼႆႉႁဝ်းမီးၼတ်ႉၵိၼ်ၶဝ်ႈၵၼ်ၼႆႉ ႁဝ်းဢၢႆႈယွႆႉႁေယဝ်ႉ တႃၵွင်ႈၼႆႉၼေႃႈ။ တႄႉႁဝ်းၼတ်ႉဝႆႉ တႃၵွင်ႈၼႆႉ 1 ၸူဝ်ႈမူင်း ပႆႇမႃးၶႃႈ။ ၼႃႇ မႃးၵေႃႈမႃး ဢၢႆႈဝွၵ်ႈ ၵဝ်တွင်ႈႁႂ်ႈၶဝ်ႈၼႃႈ ၵဝ်ၵေႃႈၵိၼ်ဢွၵ်ႇယဝ်ႉၼႆႉ။ သၢႆပိူဝ်ႇႁႂ်ႈတႅၵ်ႇဢဝ် ၵူႈပွၵ်ႈတႄႉ ႁဝ်းထိူင်းၼႆႉၼေႃႈ။ တႄႉၵမ်းၼႆႉတႄႉ တႃၵွင်ႈထိူင်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼႆႉၶႃႈၼေႃႈ။ ၶႃႈပဵၼ်ၵူၼ်းထၢႆႇၶလိပ်ႉဝီႇတီႇဢူဝ်ႇ ၽဵတ်ႉဢၢႆႈယွႆႉႁႂ်ႈၼႆႉၶႃႈၼေႃႈ။ ၵေႃႈမိူဝ်ႈၼႆႉ ႁဝ်းသၢမ်ၵေႃႉ မီးၼတ်ႉၵၼ်ၵႂႃႇၵိၼ်ၶဝ်ႈႁႂ်ႈၼႆႉႁေၵေႃႈ ၶႃႈမိူဝ်ႈၼႆႉၼေႃႈ ၶႃႈတေတင်ႈၸႂ်ၵႂႃႇတူၵ်းလိုၼ်းႁႂ်ႈၼႆႉ ၵွပ်ႈပိူဝ်ႈယၢင်ႇ ၵွပ်ႈပိူဝ်ႈဝႃႈ ၵူႈပွၵ်ႈၼႆႉ ပေႃးၶႃႈၼတ်ႉၶဝ်ၵႂႃႇထၢႆႇၶလိပ်ႉဝီႇတီႇဢူဝ်ႇ ၼၼ်ႉႁဵတ်းဝီႇတီႇဢူဝ်ႇႁႂ်ႈၼႆႉ ၶဝ်တေၸႂ်ၵႂႃႇတူၵ်းလိုၼ်းၼႃႇၶႃႈ။ ဢေႃႈ မၢင်ပွၵ်ႈၼႆႉ ၶႃႈလႆႈပႂ်ႉၶဝ်ပဵၼ်ၵိုင်ႇၸူဝ်ႈမူင်းႁႂ်ႈၼႆႉၼေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ၶႃႈတေဢၢၼ်းဝႃႈ တင်ႈၸႂ်ၵႂႃႇတူၵ်းလိုၼ်းႁႂ်ႈၼႆႉၼေႃႈ။ ၶႃႈၼတ်ႉၶဝ်မွၵ်ႈ 7 မူင်းၼႆႉ ၶႃႈၵႂႃႇမွၵ်ႈ 8 မူင်းႁႂ်ႈၼႆႉၶႃႈၼေႃႈ။ ၵေႃႈပႂ်ႉတူၺ်းဝႃႈ ၶဝ်တေၵႂႃႇပွင်ႉ ၶဝ်တေပွင်ႉၶႃႈမိူၼ်ႁိုဝ်ႁႂ်ႈၼႆႉၶႃႈၼေႃႈ။ သွင်ၵေႃႉၼႆႉ ယၢမ်ႈသိုဝ်ႈတေႃႇဝေးလႃးပေႃးၶႃႈၼႃႇ။ ယဝ်ႉၵေႃႈ မိူဝ်ႈၼႆႉ ၶႃႈတေႁဵတ်းၼႄႁဝ်းဝႃႈ ၶဝ်မိူၼ်ႁိုဝ်ၼႆ။ မၼ်းၵုမ်ႇႁဵတ်းသင်ၵေႃႈ ဢမ်ႇႁူႉၶႃႈၼႃႇ။ ႁဝ်းဢမ်ႇၸၢင်ႈႁဵတ်းသင် ဢိတ်းငိုၼ်းၵေႃႈမီးၵႃႈမၼ်း ထူဝ်းၵေႃႈဢမ်ႇႁပ်ႉထႅင်ႈ ထူဝ်းၵႂႃႇ 10 သၢႆၵေႃႈဢမ်ႇႁပ်ႉ။ ၸႅမ်ႈလႄႈ ဢိတ်း ႁဝ်းမႃးၼႆႉ ႁဝ်းမႃးလဵတ်ႉဢိၼ်ႇၼႆႉၼေႃႈ။ ဢၼ်ၼႆႉမႃးဢွၼ်ႇပဵၼ်ၸူဝ်ႈမူင်း မႃးၼင်ႈပႂ်ႉမိူဝ်ႈၵႆႈ။ ၼႆႉၶႃႈၼေႃႈ ၶွင်ၵိၼ် ၵူၺ်းၼႃႇ မီးငိုၼ်းသိုဝ်ႉလႄႈၶႃႈ။ ၶိုၼ်းမီးၵႃႈတႃၵွင်ႈမူတ်းယဝ်ႉဢႃႈ။ ပႆ ပႆ။ ဢူဝ်ႈ မႂ်ႇသုင်ၼႃႇၶႃႈၼေႃႈ၊ ႁဝ်းၵေႃႈမႃးထိုင်ၵၢတ်ႇယဝ်ႉၼႃႇၶႃႈၼေႃႈ။ တႄႇဝႃႈ ဢၢႆႈသွင်ၵေႃႉၼၼ်ႉ မီးၵၼ်ၼႃႇၼေႃႈ၊ မၼ်းႁၼ်ႁဝ်း ၼႆၶႃႈၼႃႇ။ ၵေႃႈပဵၼ်ယၢင်ႇၵေႃႈ ပေႃး တႄႇဝႃႈ မၼ်းႁၼ်ႁဝ်းၵၼ်ၼႃႇ။ ႁဝ်းၼတ်ႉၵၼ်မွၵ်ႈ 7 မူင်းၼႃႇ၊ တေႃႈလဵဝ် 8 မူင်းၼေႃႈ၊ ၶႃႈမႃးထိုင် 1 ၸူဝ်ႈမူင်းၼႆႉၼေႃႈ။ ၼႆႉ တႃႇမႃးထိုင်ၼႆႉ ႁဝ်းပႆၵၼ်တူၺ်းၼႃႇ။ မၼ်းၼိူဝ်ႉ ဢၢႆႈ မၼ်းၼိူဝ်ႉ။ ဢိူဝ်ႈ ၶႅၼ်း ၶႅၼ်း ယင်းၸမ်လႆႈ ၵူႈပွၵ်ႈဝီႈႁိုင်ဢေႃႈ ၵေႃႈမႃးပႂ်ႉပဵၼ်ၸူဝ်ႈမူင်းဢႃႈ။ ဢၼ်ၼႆႉၵေႃႈၶိုဝ်း ဢၼ်ၼႆႉၵေႃႈၶိုဝ်း ၸူဝ်ႈမူင်း ၸူဝ်ႈမူင်း ၸူဝ်ႈမူင်းထမ်ႇမတႃႇ ၸူဝ်ႈမူင်းပၢႆ။ ဢိူဝ်ႈ ထႃႈမႅၼ်ႈၶဝ်ၵိၼ်လႆႈ ယဝ်ႉ လႆႈၼေႃႈ။ မီးငိုၼ်း မီးငိုၼ်း ငိုၼ်းယူႇတီႈၽႂ် ယူႇတီႈၽႂ် ယင်း မႃးထိုင် ယဝ်ႉ ဢိူဝ်ႈ မိူဝ်ႈ ၵေႃႈႁဵတ်းသင်ၵေႃႈဢမ်ႇႁူႉၼႃႇ။ ၵဝ်ၵေႃႈၶႂ်ႈႁူႉဝႃႈ ၵူၼ်းပႂ်ႉၼႆႉ မိူၼ်ႁိုဝ်ၼႆဢႃႈ။ ဢၼ်ၼႆႉတႄႉမၼ်း ၵိုၼ်းပႂ်ႉဢႃႈ။ မၼ်း ၵႂႃႇ တွင်ႈႁႂ်ႈၶဝ်ႈၼႃႇ တွင်ႈႁႂ်ႈၶဝ်ႈ ၵႂႃႇ သႂ်ႇဝႆႉတႅၵ်ႇၼႆႉ။ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ႁဝ်းတေမႃးၵိၼ်ၶွင်ၵိၼ်ၼႂ်းတလၢတ်ႇမိူင်းထႆးၼႆႉၶႃႈၼေႃႈ။ ၼႆၶႃႈ ႁဝ်းတေပႆၵႂႃႇသိုဝ်ႉၵိၼ်ယဝ်ႉ ႁဝ်းတေလၢတ်ႈၵၼ်မဵဝ်းမဵဝ်းၼႆၶႃႈ။ မႅၼ်ႈယဝ်ႉ ၵႂႃႇၵွၼ်ႇၼႆႉ ၵႂႃႇၵွၼ်ႇ တွင်ႈမႅၼ်ႈ။ ၵမ်းၼႆႉၵေႃႈ တေၵႂႃႇသိုဝ်ႉၼမ်ႉၵွၼ်ႇ ၼမ်ႉၼေႃႈ ၼမ်ႉၼေႃႈ ပေႃးယိပ်းၼမ်ႉၵေႃႈ ၵေႃႈလူဝ်ႇယိပ်းတၢင်းၵိၼ်ၼႆႉၸွမ်း။ မၼ်းၶိုဝ်း ၶဝ်လူဝ်ႇလႆႈၵိၼ်ၼမ်ႉၸွမ်းၼႃႇ။ မႅၼ်ႈ။ ၵၢတ်ႇဢၼ်ၼႆႉၵေႃႈ မၼ်းၵေႃႈ ၼမ်ႉမၢၵ်ႇပၢဝ်ႉ ပေႃးၵႂၢင်ႈၼႆၶႃႈၼေႃႈ။ ၼႆႉ ပိူၼ်ႈမႃးၵေႃႈ ၶၢႆတၢင်းၵိၼ် ႁဵတ်းၶဝ်ႈႁဵတ်းၽၵ်းႁႂ်ႈၼႆၼေႃႈ။ ဢေႃႈ ၼႆႉၼေႃႈ ၶဝ်ၶဵၼ်ၵၼ် ၶဝ်ၶဵၼ်ၵၼ် ၵူၼ်းယႂ်ႇ။ တေႃႈလဵဝ် မၼ်းၵေႃႈ ဢူဝ်ႈ ၼမ်ၼႃႇ။ ၼမ်လႄႈဢႃႈ။ ၼမ်လႄႈဢႃႈ။ ၵိၼ်ၼမ်ယဵၼ်ၼႃႇ ဢမ်ႇၸႂ်ႈ။ ဢိူဝ်ႈ ၸႂ်ႈ ၵိၼ်ဢႃႁၢၼ်ယီႈပုၼ်ႇၼေႃႈ။ ဢိူဝ်ႈ ၵိၼ်ၼႃႇ။ ပႆယီႈပုၼ်ႇ ႁၼ်မႃး။ ဢတ်ႉတၼူဝ်းမတ်ႉ ၼၼ်ႉၼေႃႈ။ ဢၼ်ၼႆႉ ဢၼ်ၼႆႉၵေႃႈႁိုဝ် ဢၼ်ၼႆႉၵေႃႈႁိုဝ်။ ဢၼ်လႃႉ 5 ဝၢတ်ႇၼႆႉ 5 ဝၢတ်ႇ 5 ဝၢတ်ႇ။ 10 ဢၼ်ထႅမ် သွင်။ ၶွပ်ႈ 10 သွင်။ ဢူဝ်ႈ ထႅမ်သွင်ၼႃႇ။ ၶွပ်ႈ 10 မီးၵႆႇ ၶႃႈ တိၵ်းၼႃႇၶႃႈ။ ဢိူဝ်ႈ ထၢမ်ပိူၼ်ႈၼႆႉဝႃႈ ပိူၼ်ႈၶႂ်ႈၵိၼ်ဢီႈသင်ဢႃႈ၊ လိူၵ်ႈၵူၼ်းလဵဝ်ဢႃႈ။ ၵေႃႈထၢမ်မၼ်းၼႆႉ။ ဢဝ် သွင် သီႇ ႁူၵ်း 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 ဢႃႈ။ ဢူဝ်ႇၶေႇ ၵၼ်ၼႃႇ ၼႆႉၵေႃႈ မီးၼမ်ၼႃႇၶႃႈၼေႃႈ၊ မီးၶွင်လၢႆမဵဝ်းၼႃႇ။ ပေႃးၶၢဝ်းတူၵ်းမႆႉၶဝ်ႈ ၶဝ်ၵေႃႈမႃးၵိၼ်ၵၼ်လႆႈၶႃႈ။ မၼ်းမီးၶွင်ၸေးဢႃႈ မီးၶွင်ၸေး ၶဝ်ႈၸႂ်ၵေႃႈ ဢိူဝ်ႈ ၶဝ်ႈၸႂ်။ ပိူၼ်ႈဝႃႈ သိုဝ်ႉ 10 ဢၼ်ၼႆႉ ထႅမ် သွင် ထႅမ်သွင်ဢၼ်ၼေႃႈ။ လုၵ်ႈဢွၼ်ႇပိူၼ်ႈၵေႃႈ ဢၼႃႇၶူတ်ႉႁဝ်း ဢိူဝ်ႈ မိူၼ်ႁဝ်းလီလဵဝ်ၼႃႇ။ သိုဝ်ႉတၢင်းၵိၼ်ၸႄႈပၢၼ်ႇၼႆၶႃႈ။ ၸႄႈပၢၼ်ႇ သိုဝ်ႉဢၼ်မႃးၶႃႈၼႆႉ သိုဝ်ႉၼမ်ႉ ၼႆႉၶႃႈ တေႁႃသိုဝ်ႉၼမ်ႉၼႆႉၶႃႈၼေႃႈ။ ဢေႃႈ ၼႆႉတႄႉပဵၼ် ၵုင်ႈ။ ယၢမ်းထလေးၼႆႉ တီႈၵိၼ်ၼႆႉ ၽၢၼ်ၼႆႉ တီႈၵိၼ် ၵိၼ်ဢဝ်ၵူၼ်းၼင်ႈၼႆႉ ပိူၼ်ႈႁၼ်သူမ်ႈတမ်တႄႉ ႁႃၶႂ်ႈၵိၼ်ဢဝ်ၼႆႉ သူမ်ႈတမ်တႄႉ မီးယၢင်ႇတီႈဝႃႈ မႅဝ်းပႆၵိၼ်လႆႈၽွင်ႈဝႃႈၼေႃႈ။ တူၺ်း တူၺ်းၶႃႈ တူၺ်းၶႃႈ ဢၼ်ၼႆႉ တူၼ်ႈမႆႉၶႃႈ။ ဝၢၼ်ၼႃႇ ဝၢၼ်ၼႃႇ။ ဢိူဝ်ႈ တူၼ်ႈမႆႉဢိတ်းၼႃႇ ဢၼ်ၼႆႉပဵၼ် တူၼ်ႈမႆႉၼႃႇ တူၼ်ႈမႆႉၵေႃႈ မၼ်းၵေႃႈမႃးၶၢႆၼႆႉ။ ဢိူဝ်ႈ တီႈႁဝ်းလူဝ်ႇသိုဝ်ႉမိူဝ်းဝႆႉၵႃႈႁိူၼ်းၼႆႉ။ တူၼ်ႈႁွၵ်ႈ တူၼ်ႈႁွၵ်ႈၶမ်းၼေႃႈ။ ဢိူဝ်ႈ ဢၼ်ၼႆႉပဵၼ်ၽၵ်းၼႆႉၼေႃႈ။ ၽၵ်းၶဵဝ် ၽၵ်းၶဵဝ် ၽၵ်းၶဵဝ်။ ႁႃၵိၼ်ၼႆႉၵေႃႈလႆႈဢႃႈ။ ဢၼ်ၼႆႉ ထူၺ်ႈတႃႇလႂ်ၶႃႈ။ 20 ဝၢတ်ႇၸႃႈ။ 20 ဝၢတ်ႇၼႃႇၶႃႈ။ ၼႆႉပဵၼ်ယၢင်ႇ ၼႆႉပဵၼ်ၶႆႇၼူၵ်ႉၵပ်းၵဵဝ်ႇ။ ราดน้ำจิ้มเลยได้ก็ครับ ได้เจ้า ၶႆႇယၢင်ႇၵေႃႈၸႂ်ႈၵေႃႈ။ ၶႆႇၼူၵ်ႉ။ ၼူၵ်ႉယၢင်ႇ။ ၼူၵ်ႉတူႈ။ ပၼ်ဢုၼ်ႇပၼ်။ တူဝ်ၼႆႉၵေႃႈ ၼႃႈၵွင်ႈ ၼႃႈၵွင်ႈၵေႃႈၵိၼ်လႆႈ။ ၵဵဝ်ႇၶႆႇ ၶႆႇၼူၵ်ႉတူႈၶႃႈ။ ဢူၺ်း ၼၼ်ႉ ဢိူဝ်ႈ ဢရွႆႇ ဢၼ်ၼၼ်ႉၵေႃႈ ဝႆႉၵိၼ်ယူႇဢၼ်ၼၼ်ႉ။ ဢၼ်ၼၼ်ႉ ၶႂ်ႈၵွင်ႈဢီႈသၢၼ်။ ၼႆႉၵိၼ် ၼႆႉပဵၼ်ၶဝ်ႈမုၼ်းၶွင်ၵႅပ်ႈပႃႇၼႃႇၼေႃႈ။ ၵေႃႈဝၢႆႇႁႅင်းဢႃႈ ႁဝ်းၸိူဝ်းဢၼ်ၼႆႉ ပေႃးမႃးမိူဝ်ႈလႂ်ၼႃႇ ႁဝ်းတေသိုဝ်ႉၵိၼ်ၵူႈပွၵ်ႈ ၸႂ်ႈ ၼႆႉၼႃႇ။ ပေႃးပၼ်မႂ်းၵိၼ်ၵွၼ်ႇၼႆႉ။ ၼႆႉဢႃႈၼေႃႈ ၶွင်ႁဝ်းၼႃႇ။ ၼႆႉၵေႃႈ ၼႆႉၼႃႇ ဢၼ်ၼႆႉ ႁဝ်းၵေႃႈဢမ်ႇၶႂ်ႈဝႃႈၽႂ်ၼႃႇ ပိူၼ်ႈၼႃႇ ၶႂ်ႈယႃႇၵိၼ်မွၵ်ႈၼႆႉ ဢၼ်ၼႆႉ ႁဝ်းတေလၢတ်ႈမၢင်ၵေႃႉဝႆႉၼႃႇ မၢင်ၵေႃႉ ပေႃးပိူၼ်ႈပိုတ်ႇတၵဵပ်ႇ ပေႃးပိူၼ်ႈၵေႃႈ တေဢဝ်ပႅတ်ႈၵမ်းလဵဝ်။ ไม่ถูก ဢိူဝ်ႈ ไม่ถูก ပိူၼ်ႈတေဢဝ်ပႅတ်ႈၵမ်းလဵဝ် ပိူၼ်ႈၼႃႇ ႁဝ်းတေဢမ်ႇပႅတ်ႈ ႁဝ်းတေယိပ်း လႄႈ ႁဝ်းတွင်ႈၵႂႃႇပႅတ်ႈၼႂ်းထင်ၶယႃႉၶႃႈ။ တူပ်းမိုဝ်း။ မႃးၶႃႈ ၵေႃႈမႃးလႄႈ သိုဝ်ႉၵႆႇၵိၼ်။ ไม้ 10 บาทไหมครับ ไม้ละ 10 บาทครับ ไม่เอา เมียวไม่ไหม้หรอกล่ะ ร้อนนะ เออ ไม่ต้องใส่ถุงก็ได้ครับ ขอบคุณครับ ลำไย 20 บาทค่ะ ลำไยเหรอ อ๋อ ลำไยไหทองแดง ดี มันเป็นนักร้องอะ รู้จักเนี่ย รู้จัก เนี่ย ก็แมวก็เลยไก่มาแล้ว เอ้ย กินเนี่ย อ๋อ เนี่ยกระลูก โอเคเนี่ย มันก็ไม่เนี่ย ปลาแซลมอนกับข้าวเลยครับ ตั้งกินแจ่วป่านเอาจ้ะ ไก่ย่างก็หวานเหมือนกันรู้เลย สาหร่ายเขา วาซาบิอินนี่ครับเนาะ ไก่ย่างครับ มันก็ได้ ต้องให้เข้านะ เพราะใครมีโทรอันนั้นเนาะ มาเทิงเนี่ยเนาะ ก็ต้องมา ก็หือ เราต้องมา เอ้ย ต้องมา ต้องมา เอ้ย ต้องมา เติม ต้องมา เอ้ย ต้องมา မီးၽႂ်ၵိၼ်ၵူၼ်းၼႃႇ မႆႈၶၢဝ်ၼႆႉ။ ႁဝ်းတေၸႂ်ႉယွတ်ႈၵိၼ်ဝႃႇသႃႇပီႇၼေႃႈ၊ ပေႃးမိူဝ်ႈၼႆႉမႃးၵိၼ်လၢႆၵူၺ်း ယွတ်ႈမႆႈတွင်ႈၵိၼ်ၼေႃႈ။ တေဝႃႈၵႅင်ၵိူင်ႇၼႃႇၼေႃႈ၊ ၶၢဝ်ၵေႃႈဢမ်ႇလီလၢတ်ႈဢိတ်းၼေႃႈ။ ၼႆႉဝႃႈ ၼႆႉၼေႃႈ ဝႃႇသႃႇပီႇၼႆႉ။ ဝႃႇသႃႇပီႇၵပ်းၼႆႉဢေႃႈ။ ဢိူဝ်ႈ ဢဝ် ႁူႉၸၵ်း မၢၵ်ႇၽိတ်ႉၵႅပ်ႈပႃႇၼႆႉၼေႃႈ။ မၢၵ်ႇၽိတ်ႉၶဵဝ် ပိူၼ်ႈၼႃႇ မၼ်းတေႁိုၼ်း ပေႃး ၼမ်ၼႃႇၼႆႉ။ ဢေႃႈ ၵမ်းၼႆႉ ၵမ်းၼႆႉ ၵိူင်ႇယိပ်းၵွင်ႈ မႃးသႂ်ႇမၼ်း။ ႁႄႇလူဝ်ႇ လဵဝ်ၶႃႈ တၢႆၵမ်းလဵဝ်ၼႆႉ။ ဢိူဝ်ႈ ၵမ်းၼႆႉ ၵမ်းၼႆႉ ၵမ်းၼႆႉ။ ၵမ်းၼႆႉ မႄႈတုင်ႉ ဢူဝ်ႇၶေႇ။ မၼ်းဝႃႈၼႆႉ ၵိၼ်ၼႆႉ တေၵိၼ်ၼႆႉ ႁၼ်မႃးၼႆႉ ႁၼ်မႃးၼႆႉ။ ၶႂ်ႈထၢမ်ဝႃႈ ၼွင်ႉ မိူဝ်ႈၼႆႉ တွင်ႈဝၢၼ် တွင်ႈဝၢၼ်။ ၼေႃႈ။ သိုဝ်ႉမႃးပႃး။ ၵေႃႈၵႂႃႇၸွမ်းမၼ်းၼႃႇ။ မိူၼ်ၼႆၶႃႈ။ ၵေႃႈဢမ်ႇႁူႉလၢတ်ႈၶႂၢမ်းလႂ်မူႇ။ ဢဝ်လႆႈမႃးၵိၼ်ၼမ်ႉယဝ်ႉၶႃႈ။ ၼမ်ႉမၢၵ်ႇပဝ်ႇ ၼႆႉလႄႈ လူဝ်ႇပဵၼ်ၼမ်ႉမၢၵ်ႇပဝ်ႇ ၵေႃႈဝႃႈမၼ်းၶၢဝ်သႂ် မိူၼ်ၼမ်ႉၸႂ်ၵူၼ်းတႆးႁဝ်း။ သုမ်းၶီႈၶဵဝ်ယဝ်ႉ သၢမ်ၵႅဝ်ႈ ၶႃႈၽူမ်။ ၼႆႉပႃး ၼႆႉပႃး ႁၼ်တၢင်းၶၢင်ႈဢႃႈ ပၼ်မႃးလွႆး။ ครับผม นี่ใส่ถุงก็ได้นะครับ ถือกินนี่ครับ ၼႆႉ ဢဝ်လႅဝ် သႂ်ႇၵွၵ်ႇဢီႇသၢၼ်ၼႆႉၼေႃႈ။ ႁႃး တၢၼ်ႇဢဝ်ဢႃႈ သင်ႇသၢမ်ၵႅဝ်ႈ။ ဢေႃႈ မၼ်းၵေႃႈၶႂ်ႈၵိၼ်ၼမ်ႉၼႆႉၼေႃႈ၊ ၵိၼ်ၼၼ်ႉၶႂ်ႈၵိၼ်ၼႆႉ မႃးၵေႃႈမႃးထိုင်ပိူၼ်ႈ မၼ်းၵေႃႈယူႇတီႈတူဝ်ၵဝ်ႇ မၼ်းၵေႃႈယူႇတီႈတူဝ်ၵဝ်ႇလႄႈ လူး ၸႂ်ႈပိူၼ်ႈယၢင်ႇလဵဝ်။ ၶႃႈ။ นั่งกินเนี่ยครับ ไม่ต้องใส่ถุงก็ได้ ครับผม 10 บาท 10 บาท ၵႂႃႇ ၵႂႃႇၼင်ႈၵိၼ်တေႃႇ။ ဢူၺ်း မၼ်းမႆႈၼႃႇ။ ၵိၼ်ယၢပ်ႇၼႃႇၼေႃႈ။ လႄႈ ပိူၼ်ႈၵေႃႈႁွင်ႉဝႃႈ ယၢင်ႇၼေႃႈ သႂ်ႇၵွၵ်ႇဢီႇသၢၼ်ၼႆႉၶႃႈၼေႃႈ။ ပဵၼ်ၵူၼ်းထႆးတီႈယူႇၽၢၵ်ႈယၢင်ႇၼေႃႈ ၽၢၵ်ႈတႂ်ႈၼေႃႈ ယူႇၽၢၵ်ႈလႂ်ဝႃႈ။ တဝၼ်းဢွၵ်ႇၶျဵင်တႂ်ႈၼေႃႈ။ တဝၼ်းဢွၵ်ႇၶျဵင်ၼိူဝ်ၶႃႈ။ ႁႅင်ႈႁႅပ်ႇ။ ၸႂ်ႈၶႃႈ။ ၶီႈမူဝ်ႉဢႃႈ။ ၸႂ်ႈ။ ဢၼ်ၼႆႉပႆႇလႆႈဢဝ်ၽၢၵ်ႈတႂ်ႈဝႃႈ။ ၵေႃႈဝႃႈလူး ၽၢၵ်ႈတႂ်ႈၵေႃႈ တဝၼ်းဢွၵ်ႇၶျဵင်ၼိူဝ် ၶျဵင်တႂ်ႈၼႃႇ။ ႁႂ်ႈၶျႄႇ ပိူၼ်ႈဝႃႈ ၼႆၵေႃႈ ႁႂ်ႈၶျႅၵ်ႉဢိၼ်းလၢၼ်ႉပိူၼ်ႈၸွမ်းဝႃႈ။ ၶဝ်ၵေႃႈဝႃႈ ဢေႃႈၶႃႈ ၵမ်းဢဝ်သမ်ႇလၢႆးပၼ်ၶႃႈ။ ၵေႃႈယႃႇႁႂ်ႈဝႃႈ ၵိၼ်ယၢင်ႇၼႃႇ။ မႆႈ မႆႈ ၵေႃႈ ၼႃႇလီႇၵီႇ လိၼ်ႉပွင်လႅဝ်လိူဝ်။ ပိူၼ်ႈၼၼ်ႉယဝ်ႉယဝ်ႉ။ ႁႃး။ ပိူၼ်ႈၼၼ်ႉယဝ်ႉ။ ယိင်ႈပိူၼ်ႈၼၼ်ႉလႄႈ တွင်ႈမႆႈၶႆႈၶဝ်ႈၼႃႇ ပႆၽႂ်။ ၼႆႉမၼ်းၸႂ်ႈႁဝ်းၽုၵ်ႇၼႃႇ ဢၼ်ၼႆႉတွင်ႈမႆႈ မူတ်းယဝ်ႉဢႃႈ။ ဢဝ် ပေႃးဝႃႈ ၽဵင်းမၼ်းပဵၼ်ၼၼ်လႄႈ ဢဝ်ၶူတ်ႇၼႆႉ ဢဝ်ၵႅဝ်ႈၼႆႉ ၵႂႃႇယွၼ်းပိူၼ်ႈထႅင်ႈၼႃႇ ႁဝ်းဢဝ်ၵႅဝ်ႈမႂ်ႇဢႃႈၼေႃႈ။ ၼႆၵေႃႈ မၼ်းတေပိူင်ႈဢႃႈ။ ဢဝ်ၵႂႃႇၼႂ်းသေႇဝႅၼ်ႇၼႆႉၼႃႇ ပၼ်ထူင်မႃးၶႃႈ ဢဝ်ၼမ်ၵေႃႈၶိုဝ်းၵေႃႈပၼ်ၼေႃႈ မိူၼ်လူဝ်ႇတတ်ႉ ပိၵ်ႉသီႇၵေႃႈ ပၼ်ၶႃႈ။ ႁဝ်းဢဝ်ၼႆႉ ႁဝ်းတေဢဝ်ၼႆႉၵႂႃႇယွၼ်း ၵႂႃႇယွၼ်း ၸႂ်ႈၵႂႃႇသိုဝ်ႉၼမ်ႉထႅင်ႈၼေႃႈ ပိူၼ်ႈၼႃႇ ႁဝ်းတေဢဝ်ၵႅဝ်ႈၵဝ်ႇဝႆႉ။ ငိုၼ်းမႃး ၸႂ်ႉၵႅဝ်ႈၼိုင်ႈ။ လုင်းပိူၼ်ႈၵေႃႈ ဢမ်ႇဝႃႈသင်ၶႃႈၼေႃႈ။ ၸႂ်ႉၵႅဝ်ႈၵဝ်ႇ ႁဝ်းၵေႃႈၵႅဝ်ႈၵဝ်ႇ ႁဝ်းၼမ်ႉၵႃႈၸဵပ်းၼႃႇ။ ၼႆႉၵႃႈၸဵပ်းၼႃႇ။ မဝ်ဢႃႈ။ บอกให้เข้ามาแล้ว เสร็จแล้วจะเอาเนี่ย เอาลูกค้าป้าตัวเที่ยวทั้งหมดเลย มันต้องมีสารเสพติดแน่เนาะ กินมาเลิกกันเลย มาเลิกแล้วจะมาเรียกเลย ပိူၼ်ႈဝႃႈ မၼ်းပႃးပိူၼ်ႈသႂ်ႇယၢင်ႇၼႆၼမ်ဝႃႈ ႁႂ်ႈႁဝ်းမႃးသိုဝ်ႉတိၵ်းဝႃႈ။ ဢရွႆႇၼေႃႈ ဢရွႆႇ။ ပိူၼ်ႈၸူမ်းႁဝ်းပဵၼ်ၼႃႈၵေႃႈ ႁဝ်းၵေႃႈၵူဝ်ပိူၼ်ႈၼွႆႉၸႂ်ၼႃႇၼေႃႈ။ ပႆသိုဝ်ႉပၼ်ဢိတ်းၼႃႇ။ မႃး 5 บาท แน่นอน ဢဝ်ငိုၼ်းႁဝ်းႁဵတ်းႁၢင်ႈဢႃႈၼေႃႈ။ မေႃၸႂ်ႉငိုၼ်းၼႃႇ။ ตลาดนั้นเนี่ย ไม่ใช่ธรรมดานะ ขายปลาแล้วตลาดนี้เนอะ แน่แน่ ทำเพื่อสังคมนะ ดีมากเลยอะ 40 บาท โอ้ ขอบคุณครับ ၼႆႉ ပိူၼ်ႈၸႂ်လီမႃးၼႆၶႃႈၼေႃႈ၊ ပိူၼ်ႈၸႂ်လီၼႆ သိုဝ်ႉ။ ขอบคุณครับ ၼႆႉၵေႃႈ พิกัด 1403 ၼႆႉ လၢတ်ႈမူတ်း။ ครับ ขอบคุณครับ ပိူၼ်ႈသႅဝ်းတီႈၵေႃႈဝႃႈ ႁဝ်းသိုဝ်ႉမႃးသီႇမႆႉ ပိူၼ်ႈၵေႃႈထႅမ်ပၼ်မႆႉၼႆၶႃႈၼေႃႈ။ ပိူၼ်ႈၸႂ်လီဢႃႈၼေႃႈ။ ၸႂ်လီ။ ၼႂ်းၵၢတ်ႇၼႆႉ ပဵၼ်သဵင်ႁဝ်းလၢႆလၢႆၼေႃႈ။ ပွၵ်ႈပုၼ်ႉၼႆႉ ပွၵ်ႈပုၼ်ႉၼႆႉ ပွၵ်ႈၼႆႉလႄႈ ပႆႇလႆႈမႃးၵမ်းလႄႈၼႃႇ။ ၵေႃႈငၢႆႈပႆလႄႈ ၼႆႉၵေႃႈ ဢိမ်ႇမႃးၼႆၶႃႈၼေႃႈ၊ ဢိမ်ႇၵၼ်ၼေႃႈ၊ ဢိမ်ႇတွင်ႉၼေႃႈ။ ဢိမ်ႇပေႃးၼေႃႈ။ မိူဝ်ႈၼႆႉၵေႃႈ ႁဝ်းၵေႃႈတေပေႃးၵၼ်။ ဢမ်ႇၸႂ်လမ်ဢႃႈ ဢိမ်ႇဢႃႈ။ တူၺ်းၼႃႇ တူၺ်းၼႃႇ မိူဝ်ႈၵီႈပဵၼ်ၵူၼ်းလိူမ်ႈတူၺ်းၼႃႇ တူၺ်းၼႃႇ တူၺ်းၼႃႇ ၵူၼ်းတူၺ်း တူၺ်းၼႃႇ ဢမ်ႇၸႂ်ႈႁဝ်းဢိတ်းၵူၺ်း ယဝ်ႉၵေႃႈ ဢမ်ႇၸႂ်ႈတႃၵွင်ႈယဝ်ႉ။ ၵေႃႈ မိူဝ်ႈၼႆႉၵေႃႈ ဢိမ်ႇမႃးၼႆၶႃႈၼေႃႈ၊ ၵေႃႈမီးဢေႃႈၶႃႈ။ ၵမ်းၵေႃႈ တေမိူဝ်းၶိုၼ်းၼႆႉ ၶိုၼ်းမႃးၼေႃႈ ၶႃႈၼေႃႈ။ ဢေႃႈၶႃႈ လမ်းယႂ်းမိူဝ်းၶႃႈ။ ဢေႃႈၶႃႈ တေမႃးၵိၼ် မႃးယူႇ မႃးပႆၼႂ်းၵၢတ်ႇၼႆႉၵေႃႈ မီးမွၵ်ႈၵႃႈၼႆႉၼႆၶႃႈ တင်းၵၢတ်ႇ ၵေႃႈ ပႆတူၺ်းၶလိပ်ႉၼႆႉၵေႃႈ ၵေႃႈၸိူင်ႉမိူၼ်ၼႆ ယႃႇလိုမ်းၵူတ်းလၢႆႉ ၵေႃႈယႃႇလိုမ်းၵူတ်းလၢႆႉ ၵူတ်းယၢင်ႇၼႆႉ ၵူတ်းသျႄး ၵူတ်းယၢင်ႇၼႆႉ ၵူတ်းသပ်ႉသၶရၢႆႉ ၵူတ်းယၢင်ႇၼႆႉ မွၵ်ႈၼႆႉၶႃႈ။ ဢေႃႈ မွၵ်ႈၼႆႉ ၵေႃႈ မွၵ်ႈၼႆႉ မဵဝ်းၶႃႈ။ မႂ်ႇသုင်ၶႃႈ။